ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 3 ႁူဝ်ၶေႃႈ ၶုၼ်ႁေႃၶမ်းပႃႇသၼ်ႇတူၵ်းသုမ်း ၵၼၢၼ်းဢွၼ်ႇ 1 တေႃႇထိုင် 11။ မိူဝ်ႈၼၼ်ႉ ႁဝ်းဝၢႆႇၶိုၼ်းလႄႈ ၶိုၼ်ႈၸူးမိူင်းပႃႇသၢၼ်ႇဢေႃႈ။ ဢေႃႈၶႃႈ ၶုၼ်ႁေႃၶမ်းပႃႇသၢၼ်ႇ ဢိၵ်ႇတင်း ၵူၼ်းမိူင်းတင်းသဵင်ႈတင်းလူင် ဢွၼ်ၵၼ်ဢွၵ်ႇမႃးႁႂ်ႈလႆႈ ႁႄႉတိုၵ်းႁဝ်းၵႃႈတီႈ ဢေႇတရိၼၼ်ႉဢေႃႈ။ ထႃႇဝရႃႉၽြႃး မီးဢမိင်ႉတီႈၵဝ်လႄႈဝႃႈ ယႃႇပေၵူဝ်ပေႁႄ ၵဝ်တၵ်းဢဝ်မၼ်း ဢိၵ်ႇတင်း ၵူၼ်းမၼ်းတင်းသဵင်ႈတင်းလူင် တင်းလႅၼ်လိၼ်မၼ်း ဢၢပ်ႈပၼ်ၵႃႈၼႂ်းမိုဝ်းမႂ်းလႄႈ သူတၵ်းလႆႈႁဵတ်းတီႈမၼ်း မိူၼ်ၸိူင်ႉၼင်ႇသူႁဵတ်းတီႈ ၸီႇႁုၼ်ႇ ၶုၼ်ႁေႃၶမ်းဢႃႇမေႃးရိ ဢၼ်ယူႇၵႃႈၼႂ်းဝဵင်းႁေႇသၽုၼ်ႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ထႃႇဝရႃႉၽြႃး ၽြႃးပဵၼ်ၸဝ်ႈႁဝ်း ဢဝ်ဢေႃႈၶႃႈ ၶုၼ်ႁေႃၶမ်းပႃႇသၼ်ႇ ဢၢပ်ႈပၼ်ၵႃႈၼႂ်းမိုဝ်းႁဝ်းလႄႈ ႁဝ်းတိုၵ်းတေႃးယႃႉပႅတ်ႈၶဝ် တေႃႇထိုင်ႁွတ်ႈထမ်ႇပေႃး ဢမ်ႇၵိုတ်းဢမ်ႇၵျၢၼ်ႇ သေၵေႃႉသေၵူၼ်းဢေႃႈ။ မိူဝ်ႈၼၼ်ႉ ႁဝ်းတိုၵ်းဢဝ်ဝဵင်းမၼ်းတင်းသဵင်ႈတင်းလူင်ဢေႃႈ။ ၵႃႈၼႂ်းဝဵင်း 60 ဝဵင်းၼၼ်ႉ ဝဵင်းဢၼ်ႁဝ်းဢမ်ႇတိုၵ်းဢဝ်လႄႈ ၵိုတ်းၵျၢၼ်ႇဝႆႉၼၼ်ႉ ဢမ်ႇမီးသေဝဵင်း ၵႃႈၼႂ်းဢိူင်ႇဢႃႇၵေႃႇၽႃႉႁေႃၶမ်း ဢေႃႈၶႃႈ တီႈမိူင်းပႃႇသၢၼ်ႇၼၼ်ႉ။ ဝဵင်းၵႃႈမီးၸိူဝ်းၼၼ်ႉ ပဵၼ်ဝဵင်းဢၼ်မၼ်ႈၶိူင်ႇဝႆႉ တင်းလမ်းဝဵင်းဢၼ်သုင်လႂ် ၽၵ်းတူဝဵင်းလႂ် ၵိူၼ်ႇၽၵ်းတူလႂ်ဢေႃႈ။ လိူဝ်သေၼၼ်ႉ ယင်းမီးဝၢၼ်ႈဢၼ်ဢမ်ႇမီးလမ်းဝဵင်းၼၼ်ႉ ၼမ်ၼႃႇဢေႃႈ။ ႁဝ်းယႃႉၽဵဝ်ႈၸိူဝ်းၼၼ်ႉပႅတ်ႈ မူတ်းမူတ်းသဵင်ႈသဵင်ႈ မိူၼ်ၸိူင်ႉၼင်ႇ ႁဝ်းႁဵတ်းတီႈ သီႇႁုၼ်ႇ ၶုၼ်ႁေႃၶမ်းႁေႇသၽုၼ်ႇၼၼ်ႉလႄႈ ပေႉၽဵဝ်ႈ ၵူႈဝၢၼ်ႈၵူႈဝဵင်း ဢိၵ်ႇတင်း ၵူၼ်းၸၢႆးၵူၼ်းယိင်း လုၵ်ႈဢွၼ်ႇၶဝ်ပႅတ်ႈ မူတ်းသဵင်ႈသဵင်ႈဢေႃႈ။ ၵူၺ်းၵႃႈ တိရိတ်ႉသၢၼ်ႇ တင်းဢုၵ်ႉၸႃႇ ဢၼ်ႁိမ်လႆႈၵႃႈတီႈဝဵင်းၸိူဝ်းၼၼ်ႉၸိုင် ႁဝ်းသိမ်းဢဝ်ပုၼ်ႈတူဝ်ၸဝ်ႈၵဝ်ႇဢေႃႈ။ မိူဝ်ႈၼၼ်ႉ ႁဝ်းသိမ်းဢဝ်သေ ၵႃႈၼႂ်းမိုဝ်းၶုၼ်ႁေႃၶမ်း ၵူၼ်းမဵဝ်းဢႃႇမေႃးရိ သွင်ပႃးလႅၼ်လိၼ် ၸႃႉၸွမ်းၼမ်ႉႁွင်ႈဢႃႇၼုၼ်ႇ တေႃႇထိုင်ႁွတ်ႈလွႆႁေႇရမုၼ်ႇ ဢၼ်မီးၽၢႆႇဝၼ်းဢွၵ်ႇၼမ်ႉယေႃးတၢၼ်ႇၼၼ်ႉဢေႃႈ။ ၵူၼ်းၸီႇတုမ်ႇၶဝ် ႁွင်ႉႁဵၵ်ႈလွႆႁေႇရမုၼ်ႇဝႃႈ ၸီႇႁုၼ်ႇ၊ ၵူၼ်းမဵဝ်းဢႃႇမေႃးရိၶဝ် ႁွင်ႉႁဵၵ်ႈလွႆႁေႇရမုၼ်ႇဝႃႈ ၸီႇၼီႇရႃႉဢေႃႈ။ ႁဝ်းသိမ်းဢဝ်ဝဵင်းၵႃႈဢၼ်မီးၵႃႈၼႂ်းပၢင်ႇပဵင်း မိူင်းၵိလၢတ်ႈတင်းမိူင်း မိူင်းပႃႇသၢၼ်ႇတင်းမိူင်း တေႃႇထိုင်ႁွတ်ႈဝဵင်းသႃႇလၵႃႉ တင်းဝဵင်းဢေႇတရိ ဢၼ်ၶဝ်ႈပႃးၼႂ်းမိူင်းၶုၼ်ဢေႃႈၶႃႈ မိူင်းပႃႇသၢၼ်ႇၼၼ်ႉဢေႃႈ။ ၼႂ်းၶဝ်ၸိူဝ်းဢၼ်သိုပ်ႇလူင်းမႃးၵႃႈတီႈမဵဝ်းၵူၼ်းဢၼ်ယႂ်ႇၼႃႇႁႅင်းၼႃႇၼၼ်ႉ ၵိုတ်းၵႅၼ်ႇဝႆႉ ဢေႃႈၶႃႈ ၶုၼ်ႁေႃၶမ်းပႃႇသၢၼ်ႇ ၵေႃႉလဵဝ်ၵူၺ်းဢေႃႈ။ ၵႃႈတီႈၼွၼ်းမၼ်း ဢဝ်လဵၵ်းႁဵတ်းဝႆႉလႄႈ ၼႃႈယၢဝ်းမၼ်းမီး 9 သွၵ်ႇ ၼႃႈပွတ်းမၼ်းမီး 4 သွၵ်ႇဢေႃႈ။ မီးယူႇၵႃႈတီႈဝဵင်း ရပ်ႉပတ်ႉ မိူင်းၵူၼ်းမဵဝ်းဢမ်ႇမုၼ်ႇၼၼ်ႉဢေႃႈ။ ႁူဝ်ၶေႃႈ မႅင်ႇပၼ်လႅၼ်လိၼ်မိူင်း ၵၼၢၼ်းဢွၼ်ႇ 12 တေႃႇထိုင် 20။ လႅၼ်လိၼ်ဢၼ်ႁဝ်းသိမ်းဢဝ် မိူဝ်ႈၼၼ်ႉ ၵဝ်ဢဝ်ပၼ်ၸႃႉၸဵမ် မိူင်းဢႃႇရေႃး ဢၼ်မီးၵႃႈၼႂ်းပၢင်ႇႁူၺ်ႈဢႃႇၼုၼ်ႇလႄႈ မိူင်းလွႆၵိလၢတ်ႈၶိုင်ႈၼိုင်ႈ ဢိၵ်ႇတင်း ဝဵင်းမၼ်းတင်းလၢႆ ဢၢပ်ႈပၼ်တီႈၵူၼ်းမဵဝ်းရူႇပိၼ်ႇ ဢိၵ်ႇတင်းၵူၼ်းမဵဝ်းၵတ်ႉဢေႃႈ။ ဢၼ်ယင်းၵိုတ်းယင်းၵႅၼ်ႇၵႃႈၼႂ်းမိူင်းလွႆၵိလၢတ်ႈ ဢိၵ်ႇတင်းမိူင်းပႃႇသၢၼ်ႇ တင်းမိူင်းဢၼ်ႁွင်ႉႁဵၵ်ႈ တီႈယူႇၵူၼ်းမဵဝ်းဢၼ်ယႂ်ႇၼႃႇႁႅင်းၼႃႇၼၼ်ႉၸိုင် ၵဝ်ဢၢပ်ႈပၼ်ၵူၼ်းမဵဝ်းမၼႃႇသေႇ ၶိုင်ႈၼိုင်ႈဢေႃႈ။ ယႃႇဢီႇရႃႉ ၸိူဝ်ႉၶိူဝ်းၵူၼ်းမဵဝ်းမၼႃႇသေႇၼၼ်ႉ သိမ်းဢဝ်ဢိူင်ႇဢႃႇၵေႃႇၽႃႉ တင်းဢိူင်ႇ တေႃႇထိုင်ႁွတ်ႈလႅၼ်လိၼ်ၵူၼ်းမဵဝ်းၵေႇသုရိ တင်းၵူၼ်းမဵဝ်းမႃႇၶႃႇသိသေလႄႈ ႁွင်ႉႁဵၵ်ႈပႃႇသၢၼ်ႇဝႃႈ ႁႃႇရုတ်ႉယႃႇဢီႇရႃႉ တေႃႇထိုင်ႁွတ်ႈဝၼ်းမိူဝ်ႈၼႆႉဢေႃႈ။ မိူင်းၵိလၢတ်ႈၸမ်ႉ ၵဝ်ပၼ်တီႈၵူၼ်းမဵဝ်းမႃႇၶီႇရႃႉဢေႃႈ။ တီႈၵူၼ်းမဵဝ်းရူႇပိၼ်ႇ ဢိၵ်ႇတင်းၵူၼ်းမဵဝ်းၵတ်ႉၵေႃႈ ၵဝ်ဢဝ်လႅၼ်လိၼ်ၸႃႉၸဵမ်ၵႃႈတီႈမိူင်းၵိလၢတ်ႈ ၵႂႃႇတေႃႇထိုင်ႁွတ်ႈပၢင်ႇႁူၺ်ႈႁွင်ႈဢႃႇၼုၼ်ႇ ဢိၵ်ႇတင်းလႅၼ်လိၼ်ဢၼ်ၸွမ်းႁိမ်းမၼ်း ဢၼ်ဝႃႈတေႃႇထိုင်ႁွတ်ႈၼမ်ႉႁွင်ႈယပ်ႉပုတ်ႉ ဢၼ်ပဵၼ်လႅၼ်လိၼ်ၵူၼ်းမဵဝ်းဢမ်ႇမုၼ်ႇၸိူဝ်းၼၼ်ႉ ဢိၵ်ႇတင်း ပၢင်ႇပဵင်းဢႃႇရႃႉၽႃႇ တင်းၼမ်ႉႁွင်ႈယေႃးတၢၼ်ႇ ဢိၵ်ႇတင်း တင်းလႅၼ်လိၼ်ဢၼ်ၸွမ်းႁိမ်းမၼ်း ဢဝ်ၵႃႈတီႈၵိၼ်ႇၼီႇၵရႅတ်ႉ ၵႂႃႇတေႃႇထိုင်ႁွတ်ႈပၢင်ႇလၢႆႇ ဢၼ်ၸပ်းသဵင်ႈၵၼ်တင်း ပၢင်ႇပဵင်းဢႃႇရႃႇၾႃႇ ဢၼ်ဝႃႈ ၼွင်ၼမ်ႉၵိူဝ် ၵႃႈတီႈတႂ်ႈပဵမ်ႉလွႆပိသၵႃႇ ၽၢႆႇဝၼ်းဢွၵ်ႇၼၼ်ႉ ဢၢပ်ႈပၼ်ဢေႃႈ။ မိူဝ်ႈၼၼ်ႉ ၵဝ်သင်ႇလၢတ်ႈတီႈသူလႄႈဝႃႈ၊ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ဢဝ်လိၼ်ၼႆႉပၼ်တီႈသူ ႁႂ်ႈသူလႆႈပိူင်ႇယဝ်ႉ။ ၼႂ်းဝၼ်းၼၼ်ႉသေၵေႃႈ သူၵႃႈဢၼ်ၸၢင်ႈမေႃတိုၵ်းသိုၵ်း တင်းသဵင်ႈတင်းလူင် တၵ်းယိပ်းၵမ်ဢဝ်လၢၵ်ႈၼၢၵ်ႈသေ ဢွၼ်ၵၼ်ၶၢမ်ႈၵႂႃႇ ၵႃႈတီႈၽၢႆႇၼႃႈ ပီႈၼွင်ႉသူ ၵူၼ်းမဵဝ်းဢိသရေးလႃႉတင်းလၢႆဢေႃႈ။ ၵူၺ်းၵႃႈ မေးသူ လုၵ်ႈလၢင်းဢွၼ်ႇသူ တိရိတ်ႉသၢၼ်ႇသူ ၵွပ်ႈပိူဝ်ႈဢၼ်ၵဝ်ႁူႉလွင်ႈဢၼ်သူမီးတိရိတ်ႉသၢၼ်ႇၼမ်ၼႃလႄႈ တၵ်းလႆႈယူႇၵႃႈတီႈဝဵင်းဢၼ်ၵဝ်ပၼ်တီႈယူႇၸိူဝ်းၼၼ်ႉ တေႃႇထိုင်ႁွတ်ႈ ထႃႇဝရႃႉၽြႃး ပၼ်ၵတ်းယဵၼ်ၶျၢမ်းသႃႇ တီႈပီႈၼွင်ႉသူ မိူၼ်ၸိူင်ႉၼင်ႇဢၼ်မၼ်းၸဝ်ႈပၼ်တီႈသူၼၼ်ႉလႄႈ ၶဝ်သိမ်းဢဝ်လိၼ်ဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ပၼ်တီႈၶဝ် ၵႃႈတီႈၽၢႆႇပုၼ်ႉၼမ်ႉႁွင်ႈယေႃးတၢၼ်ႇပုၼ်ႉဢေႃႈ။ ဢၼ်ၼၼ်ႉယဝ်ႉတူဝ်ႈသေယဝ်ႉ ၵႃႈသူၵႃႈမီး တၵ်းလႆႈဢွၼ်ၵၼ်မႃးၶိုၼ်း ၵႃႈတီႈလိၼ်ဢၼ်တူဝ်ၸဝ်ႈၵဝ်ႇပိူင်ႇ ဢၼ်ၵဝ်ပၼ်ဝႆႉၼၼ်ႉ ႁင်းၽႂ်ႁင်းမၼ်းဢေႃႈ ဝႃႈၼင်ႇၼႆဢေႃႈ။ ႁူဝ်ၶေႃႈ မေႃးသေႇဢမ်ႇလႆႈၶၢမ်ႈၼမ်ႉႁွင်ႈယေႃးတၢၼ်ႇ။ ၵၼၢၼ်းဢွၼ်ႇ 21 တေႃႇထိုင် 29။ မိူဝ်ႈၼၼ်ႉ ၵဝ်သင်ႇလၢတ်ႈတီႈယေႃးသုလႄႈဝႃႈ၊ လွင်ႈတၢင်းဢၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူ ႁဵတ်းတီႈၶုၼ်ႁေႃၶမ်းသွင်ပႃးၼႆႉ ၵူႈၸိူဝ်ႉၵူႈပိူင်ၼၼ်ႉၸိုင် မၢၵ်ႇတႃသူလႆႈႁၼ်ယဝ်ႉ။ မိူၼ်ၸိူင်ႉၼင်ႇၼၼ် ထႃႇဝရႃႉၽြႃး တၵ်းႁဵတ်းတီႈမိူင်း ၵႃႈဢၼ်သူၶၢမ်ႈၵႂႃႇၸူးၼၼ်ႉ ၵူႈမိူင်းဢေႃႈ။ ယႃႇပေၵူဝ်ပေႁႄၶဝ်။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈသူၼၼ်ႉ တၵ်းၸွႆႈသိုၵ်းထႅမ်သိုၵ်း ယူႇၽၢႆႇသူဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵဝ်တွင်းပၢၼ်ႇတီႈထႃႇဝရႃႉၽြႃးလႄႈဝႃႈၸမ်ႉ၊ ဢူဝ်း ထႃႇဝရႃႉၽြႃးတီႈၶႃႈ၊ ၸဝ်ႈႁဝ်းၸႃႉၼႄပျႃးတၼ်းၶူဝ်းဢႃႇၼုၽေႃႇၸဝ်ႈႁဝ်း ဢိၵ်ႇတင်း မိုဝ်းၸဝ်ႈႁဝ်းဢၼ်ႁႅင်းယႂ်ႇၼႃႇၼၼ်ႉ တီႈၶႃႈၸဝ်ႈႁဝ်း တီႈၶႃႈ။ ၵႃႈၼိူဝ်ၵၢင်ႁၢဝ် ဢိၵ်ႇတင်းၵႃႈၼိူဝ်လိၼ်မိူင်းၼႆႉ မီးၽြႃးဢၼ်လႂ် ဢၼ်တၵ်းၼႄပျႃးၸွမ်းၵႃႈၼင်ႇဢၼ်ၸဝ်ႈႁဝ်းၸီႇယၢင်ႇႁဵတ်းဝႆႉ လႄႈ ၼႄပျႃးတၼ်းၶူဝ်းၸဝ်ႈႁဝ်းၼၼ်ႉလႆႈတီႈၶႃႈ။ ၶႅၼ်းတေႃႈပၼ်ဢၶႂၢင်ႉႁႂ်ႈၶႃႈႁဝ်း လႆႈၶၢမ်ႈၵႂႃႇလႄႈ ႁၼ်မိူင်းဢၼ်လီဢၼ်ငၢမ်း ဢၼ်မီးၵႃႈတီႈၽၢႆႇပုၼ်ႉၼမ်ႉႁွင်ႈယေႃးတၢၼ်ႇ ဢိၵ်ႇတင်း မိူင်းလွႆဢၼ်သေၶျႃႇႁၢင်ႈလီၼၼ်ႉ တင်းလွႆလေႇပၼွၼ်ႇသေၵမ်းတီႈၶႃႈ။ ပိၵ်ႉသမ်ႉဝႃႈၼင်ႇၼႆၵေႃႈ သေၵေႃႈ ထႃႇဝရႃႉၽြႃး မႆႈၸႂ်မႆႈၶႆႈၸႃႉၼႃႇလူင်လၢင်တီႈၵဝ် ၵွပ်ႈပိူဝ်ႈသူလႄႈ ဢမ်ႇထွမ်ႇၵႂၢမ်းၵဝ်။ ထႃႇဝရႃႉၽြႃးၵေႃႈ မီးဢမိင်ႉတီႈၵဝ်လႄႈဝႃႈ၊ ပေႃးတႃႉ ၵမ်းလိုၼ်း ယႃႇပေလဝ်ႈလၢတ်ႈလူၺ်ႈလွင်ႈဢၼ်ဢမူႉၼႆႉထႅင်ႈ။ ပိၵ်ႉသမ်ႉဝႃႈ သူဢမ်ႇလႆႈၶၢမ်ႈၼမ်ႉႁွင်ႈယေႃးတၢၼ်ႇၼႆႉၵႂႃႇသေၵေႃႈ သူၶိုၼ်းၵႂႃႇၼိူဝ် ပႆၸိၵ်းလွႆပိသၵႃႇလႄႈ သေလႄႈ လူတူၺ်းမိူင်းၼၼ်ႉတႃႉ။ သင်ႇလၢတ်ႈတီႈယေႃးသုလႄႈ ႁႂ်ႈႁႅင်းၸႂ်မၼ်း မၼ်ႈၶိူင်ႇတႃႉ၊ ပၼ်ႁႅင်းတီႈမၼ်းတႃႉ။ မၼ်းတၵ်းလႆႈဢွၼ်ႁူဝ်ၵူၼ်းၸိူဝ်းၼႆႉ ၶၢမ်ႈၵႂႃႇလႄႈ ႁႂ်ႈၶဝ်လႆႈၶၢမ်ႇဢမူၺ်ႇမိူင်းဢၼ်သူလႆႈႁၼ်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၼင်ႇၼၼ်လႄႈ ႁဝ်းလႆႈယူႇၵႃႈၼႂ်းပၢင်ႇႁူၺ်ႈ ဢၼ်မီးသိုဝ်ႈဝဵင်း ပဵတ်ႉပေႇၵုရၼၼ်ႉဢေႃႈ။